ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆႉၶႃႈၼေႃႈ မိူၼ်ၵဝ်ႇၼႆႉၶႃႈၼေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ၼႆႉၶႃႈၼေႃႈ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ ယွၼ်းတွင်ႈတၵ်ႉမႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီးၶလိပ်ႉႁူဝ်ၶေႃႈတီႈဝႃႈ ယူႇထုပ်ႉ ပရီႇမီႇယမ်ႇ ၼႆႉၶႃႈၼေႃႈ မႃးလၢတ်ႈၼႄပီႈၼွင်ႉၶဝ် မၼ်းပဵၼ်ဢီႈသင်ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မီးၽွၼ်းလီၸိူင်ႉႁိုဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ၵူၼ်းႁဵတ်းယူႇထုပ်ႉၸိူဝ်းၼၼ်ႉ ၸွင်ႇတေလႆႈ ၵႃႈၶၼ် တီႈဢၼ်ပိူၼ်ႈၸႂ်ႉ ယူႇထုပ်ႉၼႆႉၶႃႈၼေႃႈ ပရီႇမီႇယမ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်းၵၼ်တီႈၼႆႈၼႆႉၶႃႈၼေႃႈ။ ဝႃႈ ယူႇထုပ်ႉၼႆႉၶႃႈၼေႃႈ ယူႇထုပ်ႉၼႆႉၼႆႉၶႃႈၼေႃႈ ပေႃးပဵၼ် မိူင်းဢင်းၵိတ်ႉ မိူင်းထႆး မိူင်းသင်ၸိူဝ်းၼႆႉတႄႉၵေႃႈ ပိူၼ်ႈတေ ၸႂ်ႉၵၼ် ႁူႉၸၵ်းၵၼ်ၼမ်မႃးယဝ်ႉၼႆႉၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ် မိူင်းမၢၼ်ႈၵေႃႈ ႁူႉၸၵ်းၵၼ်မႃးၼႆႉၶႃႈၼေႃႈ။ မိူဝ်ႈပူၼ်ႉမႃးလၢႆပီၼႆႉ မိူင်းမၢၼ်ႈၼႆႉ ယွၼ်ႉပိူဝ်ႈဝႃႈ ၵႃႈဢိၼ်ႇထိူဝ်ႇၼႅတ်ႉ ဢမ်ႇႁႅင်း ၵႃႈဢိၼ်ႇထိူဝ်ႇၼႅတ်ႉမၼ်းသုင် ဢမ်ႇၼၼ်ၵေႃႈ ယဝ်ႉၵေႃႈ ပိူၼ်ႈဢမ်ႇပႆႇပိုတ်ႇပၼ်သိမ်းၼႆႉၶႃႈၼေႃႈ။ သိမ်းၵၢတ်ႉမၼ်း မိူဝ်ႈၵွၼ်ႇၼႆႉ မၼ်းၵႃႈၼႃႇၼႆႉၶႃႈၼေႃႈ GSM ၼၼ်ႉၼႆႉၶႃႈၼေႃႈ 20-30 သႅၼ်ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ် ပိူၼ်ႈပိုတ်ႇမႃးယဝ်ႉ 2-3 ပီ 4-5 ပီမႃးၼႆႉၼႆႉၶႃႈၼေႃႈ။ ၵေႃႈ ယူႇထုပ်ႉၼႆႉၵေႃႈ မီးၵူၼ်းႁူႉၸၵ်းၵၼ်ၼမ်ၼႃႇၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ်မႃးလဵၼ်ႈ ၵူၼ်းတႆးႁဝ်းၵေႃႈ ဢွၼ်ၵၼ်မႃးလဵၼ်ႈယူႇထုပ်ႉၼမ်ၼႃႇၼႆႉၶႃႈၼေႃႈ။ ဢေႃႈၶႃႈ ၶျွင်ႈတႆး တီႈပဵၼ်ယူႇထုပ်ႉၶျႅၼ်ႇၼႄႇၼႆႉၶႃႈၼေႃႈ လၢႆးၵၢၼ်ၸိူင်းပွတ်း ဢမ်ႇၼၼ်ၵေႃႈ ၵၢၼ်ႁုၼ်ႉၶူဝ်ၸိူဝ်းၼႆႉၵေႃႈ ၼမ်မႃးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးၵူၼ်းႁူႉၸၵ်း ၵူၼ်းတူၺ်းယူႇထုပ်ႉၼမ်မႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၶဝ်ႈၵႂႃႇတီႈဢႅပ်ႉယူႇထုပ်ႉၼႆႉၶႃႈ။ ပေႃးလၢတ်ႈယူႇထုပ်ႉၼႆ မိူဝ်ႈလဵဝ် ၼႂ်းတူင်ႇဝူင်းၵူၼ်းၼုမ်ႇၼႆႉ ဢမ်ႇမီးၽႂ်ဢမ်ႇႁူႉၸၵ်းယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ယူႇထုပ်ႉပရီႇမီႇယမ်ႇၼႆႉ တီႈၶႃႈတေလၢတ်ႈၼႄၼႆႉ ႁဝ်းၶႃႈမႃးတူၺ်းတီႈၼႆႈၼႆႉၶႃႈၼေႃႈ။ ပေႃးႁဝ်းၶႃႈတဵၵ်းတီႈၼႆႈၼႆႉၶႃႈၼေႃႈ မၼ်းတေမီးဝႃႈ တီႈၼႆႈၼႆႉၶႃႈၼေႃႈ သမၵ်း ယူႇထုပ်ႉပရီႇမီႇယမ်ႇၼႆႉၶႃႈၼေႃႈ ယူႇထုပ်ႉပရီႇမီႇယမ်ႇၼႆႉၶႃႈၼေႃႈ မၼ်းတေမီးတီႈၼႆႈၼႆႉၶႃႈၼေႃႈ။ ပေႃးပဵၼ်ၽႃႇသႃႇဢင်းၵိတ်ႉၵေႃႈ တေဝႃႈ ယူႇထုပ်ႉပရီႇမီႇယမ်ႇၼႆႉၵေႃႈၶႃႈ ၵေႃႈ မၼ်းႁဵတ်းသင်လၢႆလၢႆၶႃႈလႃႇၼႆႉၶႃႈၼေႃႈ။ တီႈၼႆႈၼႆႉ မၼ်းဝႃႈသမၵ်းၼႆႉ မိူၼ်ၼင်ႇဝႃႈႁဝ်းၶႃႈ ၶဝ်ႈပဵၼ် ယူႇထုပ်ႉပရီႇမီႇယမ်ႇၼႆႉၶႃႈၼေႃႈ သိုဝ်ႉၼႆႉၶႃႈၼေႃႈ။ ယူႇထုပ်ႉပရီႇမီႇယမ်ႇၼႆႉ ပွင်ႇဝႃႈသင်လႃႇၼႆ မၼ်းပဵၼ် ပေႃးႁဝ်းၶႃႈၶဝ်ႈၵႂႃႇၼႆႉ မၼ်းတေမီးၶၢဝ်ႇ တေတဵၵ်းၶၢဝ်ႇၸၢမ်းလႆႈၶႃႈၼႃႇ သမၵ်း ယူႇထုပ်ႉပရီႇမီႇယမ်ႇၼႆႉၶႃႈၼေႃႈ။ ဢၼ်ၼႆႉ ယူႇထုပ်ႉပရီႇမီႇယမ်ႇၼႆႉ မၼ်းပဵၼ် ၶျွင်ႈယူႇထုပ်ႉ ပရီႇမီႇယမ်ႇ တီႈ ၶၢဝ်ႇတေမႃးလၢတ်ႈၼႄတီႈၼႆႈၼႆႉၶႃႈၼေႃႈ။ ทดลองใช้งาน ฟรี 2 เดือน ၼႆႉၶႃႈၼေႃႈ။ ပေႃးၶႃႈၶဝ်ႈမႃးတီႈၼႆႈ မၼ်းတေလႆႈသိုဝ်ႉလဵၼ်ႈၼႆႉၶႃႈၼေႃႈ။ သိုဝ်ႉလဵၼ်ႈ ယူႇထုပ်ႉပရီႇမီႇယမ်ႇၼႆႉ မၼ်းတေၽွၼ်းလီမီးၸိူင်ႉႁိုဝ်ၶႃႈၼႆ ပေႃးဝႃႈပီႈၼွင်ႉၶဝ်တူၺ်း ယူႇထုပ်ႉသင်သေဢမ်ႇဝႃႈ ပေႃးပီႈၼွင်ႉၶဝ်တဵၵ်းၶဝ်ႈၵႂႃႇပုပ်ႉၼႆ ၸေႃႇၺႃႇတေၶဝ်ႈပပ်ႉၼႆႉၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉၶႃႈၼေႃႈ ၶႃႈတေတဵၵ်းၸၢမ်းတူၺ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ တီႈၼႆႈဢၼ်ၼိုင်ႈၼႆႉၶႃႈၼေႃႈ တီႈၶွမ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ၼႆႉ ၶႃႈတဵၵ်း ဝီႇတီႇဢူဝ်ႇၼႆႉ မၼ်းဢမ်ႇပႆႇၶိုၼ်ႈမႃးသေ မၼ်းတေမီးၸေႃႇၺႃႇၶိုၼ်ႈမႃးၸိူင်ႉၼႆၶႃႈၼေႃႈ။ တီႈဢၼ်ႁဝ်းၶႃႈၶႂ်ႈတူၺ်းၼၼ်ႉ ဢမ်ႇပႆႇလႆႈတူၺ်းဢဝ်ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼၼ်ၼႆၶႃႈၼေႃႈ ပေႃးႁဝ်းၶႃႈ သမၵ်းၼႆၶႃႈၼေႃႈ သိုဝ်ႉပဵၼ်လၢႆးလိူၼ်ၼႆၶႃႈၼေႃႈ ယူႇထုပ်ႉပရီႇမီႇယမ်ႇ တီႈၼႆႈၼႆၶႃႈၼေႃႈ ႁဝ်းၶႃႈတူၺ်းယူႇထုပ်ႉၼႆႉၼႆၶႃႈၼေႃႈ တေဢမ်ႇမီး ၶူဝ်းသၼႃးၸေႃႇၺႃႇ ပိုၼ်ၽၢဝ်ႇသင်သေဢမ်ႇဝႃႈၼႆၶႃႈၼေႃႈ တေဢမ်ႇၶိုၼ်ႈမႃး ၵဝ်းမႃးယႃႉၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈတိုၵ်ႉထွမ်ႇၵႂၢမ်းလီလီယူႇၼႆၶႃႈၼေႃႈ မီး ဢႅတ်ႉဝႃႇထၢႆႉ ၸေႃႇၺႃႇ ၶူဝ်းသၼႃး တဵင်ႈၶိုၼ်ႈမႃးၼႂ်းၵၢင်မၼ်းၸိူင်ႉၼၼ်ၼႆၶႃႈၼေႃႈ ႁဵတ်းႁႂ်ႈႁဝ်းၶႃႈ ဢမ်ႇလႆႈထွမ်ႇၵႂၢမ်းတေႃႇၵၼ်လီလီၼႆၶႃႈၼေႃႈ။ ယဝ်ႉၵေႃႈ မၢင်ဢၼ်ၵေႃႈ တိုၵ်ႉပိုတ်ႇၽဵင်းၵႂၢမ်းဝႆႉၸိူင်ႉၼၼ်ၶႃႈၼေႃႈ။ ၵေႃႈ ပေႃးႁဝ်းၶႃႈၸၢႆႇလၢႆးလိူၼ်ၸိူင်ႉၼႆ ပၼ်တီႈယူႇထုပ်ႉၼႆ မၼ်းၵေႃႈတေဢမ်ႇမီးၸိူင်ႉၼၼ် ၶဝ်ႈမႃးယုင်ႈၵဝ်းၼႂ်းၵၢၼ်ႁဝ်းၶႃႈတူၺ်းၸိူင်း ဢမ်ႇၼၼ်ၵေႃႈ ပိုတ်ႇ ထွမ်ႇၵႂၢမ်းၸိူင်ႉၼၼ်ၶႃႈၼေႃႈ ထွမ်ႇၽဵင်းၵႂၢမ်းၸိူင်ႉၼၼ်ၶႃႈ တေဢမ်ႇမီးသင်မႃးယႃႉမႃးၵဝ်းၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇမီးဢိၼ်ႇထိူဝ်ႇၼႅတ်ႉၼႆၵေႃႈ ႁဝ်းၶႃႈၵေႃႈ တေၸၼ်ဢဝ်မႃးဝႆႉ တၢဝ်းလူတ်ႇဝႆႉၼႂ်း ဢႅပ်ႉယူႇထုပ်ႉသေ ယဝ်ႉၵေႃႈတူၺ်းလႆႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီးၽဵင်းၵႂၢမ်းပႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းပၼ်ၸႂ်ႉတၼ်းတႃႇ 2 လိူၼ်ၼႆၶႃႈၼေႃႈ ၾရီးၼႆၶႃႈၼေႃႈ။ ပေႃးႁဝ်းၶႃႈသမၵ်းသိုဝ်ႉတီႈၼႆႈၼႆၶႃႈၼေႃႈ ယဝ်ႉၵေႃႈတေႃႇၼၼ်ႉၵေႃႈ ပေႃးဝႃႈ ႁဝ်းၶႃႈၶူပ်း 2 လိူၼ်ယဝ်ႉၼႆ မၼ်းၵေႃႈတေၶိတ်း တေသွၼ်ႇငိုၼ်းၼႆၶႃႈၼေႃႈ တေၶိတ်း တေသွၼ်ႇပဵၼ်ငိုၼ်းၼႆၶႃႈၼေႃႈ။ 1 လိူၼ်ၼႆႉၼႆၶႃႈၼေႃႈ ဢၼ်ၼႆႉပဵၼ်မိူင်းထႆးၼႆၶႃႈၼေႃႈ 159 ဝၢတ်ႇၼႆၶႃႈၼေႃႈ တေႃႇ 1 လိူၼ်ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တေႃႇ 1 လိူၼ်ၼႆၶႃႈ 159 ဝၢတ်ႇၼႆၶႃႈၼေႃႈ တေႃႇ 1 လိူၼ် ၵေႃႈလႆႈဝႃႈ တူၵ်းၼမ်ယူႇဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီး ၽွၼ်းလီမၼ်းၼႆႉ တေမီးလဵၼ်ႈၽဵင်း ပိုတ်ႇၽဵင်းၵႂၢမ်း ပိူင်ႇလင်ၼႆၶႃႈၼေႃႈ။ ဢမ်ႇမီး ဢမ်ႇမီးၸေႃႇၺႃႇၼႆၶႃႈ ဢမ်ႇမီးၶူဝ်းသၼႃးၼႆၶႃႈၼေႃႈ။ ၵေႃႈပိုတ်ႇၵႂႃႇလူဝ်းလူဝ်း ၸိူင်ႉၼၼ်ၵႂႃႇတိၵ်းတိၵ်းၼႆၶႃႈၼေႃႈ။ ယဝ်ႉၵေႃႈပိုတ်ႇတၢင်းလင်လႆႈၼႆၶႃႈၼေႃႈ။ ယဝ်ႉၵေႃႈတေ ႁဝ်းၶႃႈတူၺ်းတၢင်းၼႃႈၾူၼ်းႁဝ်းၶႃႈႁဵတ်းသင်သေ ယဝ်ႉၵေႃႈပိုတ်ႇၽဵင်းၼႂ်းယူႇထုပ်ႉ တၢင်းလင်ၸိူင်ႉၼၼ်လႆႈၼႆၶႃႈၼေႃႈ။ ပိူင်ႈလင်ၼႆၶႃႈၼေႃႈ လဵၼ်ႈပိူင်ႈလင်ၼႆၶႃႈၼေႃႈ လႆႈၼႆၶႃႈၼေႃႈ။ ယဝ်ႉၵေႃႈ တၢဝ်းလူတ်ႇၼႆၶႃႈၼေႃႈ။ ယဝ်ႉၵေႃႈ ဝီႇတီႇဢူဝ်ႇတီႈပိူၼ်ႈဢမ်ႇပၼ်လူတ်ႇၼႂ်းယူႇထုပ်ႉၸိူင်ႉၼၼ်ၵေႃႈ တီႈဢၼ်ႁဝ်းၶႃႈတေလူတ်ႇမႃးၵဵပ်းႁႂ်ႈဝႆႉတူၺ်း ပေႃးဢမ်ႇမီးဢိၼ်ႇထႃႇၼႅတ်ႉ ပေႃးႁဝ်းၶႃႈပိၵ်ႉဢိၼ်ႇထႃႇၼႅတ်ႉသေတူၺ်းၸိူင်ႉၼၼ်ၼႆၶႃႈၼေႃႈ တေလူတ်ႇလႆႈၼႆၶႃႈၼေႃႈ။ မၢင်ဢၼ်မၼ်းတေႁႄႉႁၢမ်ႈပဵၼ် ၶိတ်ႇၵႃႇပၢတ်ႇဝႆႉၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉမၼ်းတေဢမ်ႇႁၢမ်ႈၼႆၶႃႈၼေႃႈ။ ယဝ်ႉၵေႃႈတေမီး YouTube Music Premium ၼႆၶႃႈၼေႃႈ။ ดาวน์โหลดแอปเพลงรูปแบบใหม่ของเรา ၼႆၶႃႈၼေႃႈ။ พร้อมฟังเพลงอย่างต่อเนื่อง ၼႆၶႃႈၼေႃႈ။ ไม่มีสะดุด ၼႆၶႃႈၼေႃႈ။ ဢမ်ႇမီးၵၢၼ်ၵိုတ်းယိုတ်းသင်သေဢိတ်းၼႆၶႃႈၼေႃႈ။ တေတူၺ်းလႆႈလိုၼ်း လၢပ်ႇလိုၼ်းၼႆၶႃႈၼေႃႈ။ ယဝ်ႉၵေႃႈတေလူတ်ႇမႃးဝႆႉတူၺ်းၶၢဝ်းလင်လႆႈၼႆၶႃႈၼေႃႈ။ ယဝ်ႉၵေႃႈတေလဵၼ်ႈၽဵင်းပိူင်ႈလင် ဢမ်ႇမီးၸေႃႇၺႃႇၶူဝ်းသၼႃးၶိုၼ်ႈသင်သေမဵဝ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးၸႂ်ႉၵၼ်ၸၢမ်းတူၺ်းလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်သူၼ်ၸႂ် ၶႂ်ႈသမၵ်း မႃးပွၵ်ႈတူၺ်းၸိူင်းၼႆၼႆၶႃႈၼေႃႈ။ တူၺ်းၵႂႃႇႁႂ်ႈမွၵ်ႈ 5 မိၼိတ်ႉ 10 မိၼိတ်ႉၼႆၶႃႈၼေႃႈ။ မၼ်းၵေႃႈမီးၸေႃႇၺႃႇတဵင်ႈၶိုၼ်ႈမႃးၼႆၶႃႈၼေႃႈ။ ယဝ်ႉၵေႃႈ လႆႈတဵၵ်းၶၢမ်ႈသေ ၸင်ႇၵွႆႈတူၺ်းၵႂႃႇထႅင်ႈၼႆၶႃႈၼေႃႈ။ ၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ မၼ်းတေသုၵ်ႉသၵ်ႉၸိူင်ႉၼၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇၶႂ်ႈႁႂ်ႈမီးၶဝ်ႈမႃးၸိူင်ႉၼၼ်ၼႆ ပီႈၼွင်ႉၶဝ်ၵေႃႈ သမၵ်းတီႈ ယူႇထုပ်ႉပရီႇမီႇယမ်ႇၼႆလႆႈၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈတွၼ်ႈတႃႇယူႇထုပ်ႉပႃႇ ယူႇထုပ်ႉပႃႇ ႁႂ်ႈမၼ်းတေႁဵတ်းၸိူင်ႉၶႃႈၼႆၶႃႈ ၵူၼ်းႁဵတ်းယူႇထုပ်ႉၶိုၼ်ႈၸိူင်ႉၼၼ်ၼႆၶႃႈၼေႃႈ။ ပေႃးဝႃႈသမၵ်း ယူႇထုပ်ႉပရီႇမီႇယမ်ႇ ၵူၼ်းသမၵ်း ယူႇထုပ်ႉပရီႇမီႇယမ်ႇယဝ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇတူၺ်းၸိူင်းတူၺ်း ဢီႈသင်သေဢမ်ႇဝႃႈ ၼႂ်းၶလိပ်ႉယူႇထုပ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇမီးၸေႃႇၺႃႇ ဢမ်ႇမီးၶူဝ်းသၼႃးၶိုၼ်ႈၸိူင်ႉၼၼ်ၼႆၶႃႈၼေႃႈ။ ၵူၼ်းႁဵတ်းယူႇထုပ်ႉသမ်ႉ ၸင်ႇတေလႆႈငိုၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ တၢမ်တီႈၶူၼ်ႉႁႃၼႂ်းယူႇထုပ်ႉ ယဝ်ႉၵေႃႈတူၺ်းၶလိပ်ႉဢိုၼ်ႇဢိုၼ်ႇ တီႈပိူၼ်ႈႁႃလၵ်းထၢၼ်သၢၵ်ႈသေႇမၼ်းသေ တူၺ်းမႃးၼၼ်ႉၼႆၶႃႈၼေႃႈ။ ၵေႃႈ ၶဝ်ၵေႃႈလႆႈငိုၼ်း ၶဝ်တေသွၼ်ပၼ်ပႃးႁဝ်းယူႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶလိပ်ႉၶႃႈႁဝ်းၼႆၶႃႈၼေႃႈ ၼမ်ၼမ်ၼႆၶႃႈၼေႃႈ။ မိူၼ်ၸိူင်ႉၶလိပ်ႉၶႃႈႁဝ်းၼႆၶႃႈၼေႃႈ မီးၵူၼ်းၶဝ်ႈမႃးတူၺ်းၼမ်ၼႆၶႃႈၼေႃႈ။ ၵူၺ်းၵႃႈ ဢမ်ႇမီးၸေႃႇၺႃႇၶိုၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၶဝ်သမၵ်း ယူႇထုပ်ႉပရီႇမီႇယမ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈၶဝ်ႁဵတ်း မိူၼ်ၸိူင်ႉၶႃႈႁဵတ်းၶလိပ်ႉယူႇထုပ်ႉဝႆႉၸိူင်ႉၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ ပဵၼ်ၵူၼ်းတီႈဢၼ်ၶဝ်သမၵ်းသိုဝ်ႉ ယူႇထုပ်ႉပရီႇမီႇယမ်ႇဝႆႉၼၼ်ႉ ၶဝ်ႈမႃးတူၺ်းၼႆၶႃႈၼေႃႈ။ ၵူၺ်းၵႃႈ ၸေႃႇၺႃႇမၼ်းၼႆႉ ဢမ်ႇတဵင်ႈၶိုၼ်ႈသေတႃႉၼႆၶႃႈၼေႃႈ။ ဢမ်ႇၶိုၼ်ႈမႃးသေတႃႉၵေႃႈ မၼ်းတေလႆႈသုၼ်ႇမႅင်ႇမႃးပၼ်ႁဝ်းယူႇၼႆၶႃႈၼေႃႈ။ ၶဝ်တေမႅင်ႇသုၼ်ႇမၼ်းမႃးယူႇဢိတ်းၼိုင်ႈၼႆၶႃႈၼေႃႈ။ တွၼ်ႈတႃႇၵူၼ်းႁဵတ်းၶလိပ်ႉဝီႇတီႇဢူဝ်ႇၼႆၶႃႈၼေႃႈ ယူႇထုပ်ႉမၼ်းပၼ်ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ၸေႃႇၺႃႇမၼ်းဢမ်ႇၶိုၼ်ႈသေယဝ်ႉ ႁဝ်းၶႃႈၵေႃႈတေဢမ်ႇလႆႈငိုၼ်း ၵႃႈၶူဝ်းသၼႃးၸိူင်ႉၼၼ်ၼႆၶႃႈ ဢမ်ႇၸႂ်ႈၼႆၶႃႈ။ ယွၼ်ႉပိူဝ်ႈပိူၼ်ႈၸၢႆႇလၢႆးလိူၼ်ၶဝ်ႈၵႂႃႇတီႈယူႇထုပ်ႉၼႆၶႃႈၼေႃႈ။ ယူႇထုပ်ႉၵေႃႈဝႃႈတေလႆႈလၢႆပိူဝ်ႇသႅၼ်ႉၼႆၶႃႈၼေႃႈ။ ႁူဝ်ပၢၵ်ႇၵႃႈႁိုဝ်ၼႆ မၼ်းတေတတ်းသေပၼ်ႁဝ်းယူႇၼႆၶႃႈၼေႃႈ။ ဢေႃႈၶႃႈ ႁဵတ်းၸိူင်ႉၼၼ် သင်ၸိူဝ်ႉဝႃႈဝၼ်းၼိုင်ႈမႃးၼႆၶႃႈၼေႃႈ မိူင်းမၢၼ်ႈတႄႉဢမ်ႇႁူႉၼႆၶႃႈၼေႃႈ ဝႃႈ ယူႇထုပ်ႉပရီႇမီႇယမ်ႇ ၸွင်ႇပႃးလႆႈၸႂ်ႉၼႆၶႃႈၼေႃႈ။ ၵူၺ်းၵႃႈမိူင်းထႆးတႄႉ လႆႈမႃးမိူဝ်ႈ 4-5 ဝၼ်းပူၼ်ႉမႃးၼႆႉၼႆၶႃႈၼေႃႈ။ ဢၼ်ၼႆႉပိုတ်ႇၸႂ်ႉၼႂ်းမိူင်းထႆးလႆႈယဝ်ႉၼႆၶႃႈၼေႃႈ ယူႇထုပ်ႉပရီႇမီႇယမ်ႇၼႆၶႃႈၼေႃႈ။ သင်ၸိူဝ်ႉၽႂ်ယူႇမိူင်းမၢၼ်ႈၼႆၶႃႈၼေႃႈ ၵေႃႈၶွမ်းမႅၼ်ႉမႃးလႆႈၼႆၶႃႈၼေႃႈ ဝႃႈလႆႈဢမ်ႇလႆႈမိူဝ်ႈလဵဝ်ၼႆၶႃႈၼေႃႈ။ ယူႇထုပ်ႉပရီႇမီႇယမ်ႇ တွၼ်ႈတႃႇမိူင်းမၢၼ်ႈ ၸွင်ႇမၼ်းပႃးလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းမိူင်းထႆးၵေႃႈ တိုၵ်ႉပိုတ်ႇမႃးလႆႈ 3-4 ဝၼ်း 4-5 ဝၼ်းၼႆၵူၺ်းၼႆၶႃႈၼေႃႈ။ ယူႇထုပ်ႉပရီႇမီႇယမ်ႇၼႆၶႃႈၼေႃႈ။ မိူဝ်ႈၵွၼ်ႇၼႆႉ ဢၼ်ၼႆႉမၼ်းဢမ်ႇပႆႇမီး not support in your country ၼႆၶႃႈၼေႃႈ။ ၼႂ်းမိူင်းႁဝ်းၼႆႉ ဢမ်ႇပႆႇလႆႈပိုတ်ႇၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ပိုတ်ႇယဝ်ႉၼႆၶႃႈၼေႃႈ။ တွၼ်ႈတႃႇမိူင်းထႆး 4-5 ဝၼ်းၼႆၶႃႈၼေႃႈ။ မိူင်းမၢၼ်ႈတႄႉၵေႃႈ လၢတ်ႈမႃးလႆႈ ၶွမ်းမႅၼ်ႉမႃးလႆႈၼႆၶႃႈၼေႃႈ။ ဢေႃႈၶႃႈ ဢမ်ႇမီးၽွၼ်းတေႃႇၵူၼ်းႁဵတ်းယူႇထုပ်ႉပႃႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ယူႇထုပ်ႉပရီႇမီႇယမ်ႇၼႆၶႃႈ ၵူၺ်းၵႃႈ ယွတ်ႈဝိဝ်းမၼ်းၵေႃႈ ဢၢပ်ႈတေလူတ်းလူင်းၼႆၶႃႈၼေႃႈ။ ယဝ်ႉၵေႃႈ ၵၢၼ်တီႈၶူဝ်းသၼႃးတဵင်ႈၶိုၼ်ႈၼိူဝ်ယူႇထုပ်ႉႁဝ်းၶႃႈၼၼ်ႉၵေႃႈ တေလူတ်းလူင်းယူႇၼႆၶႃႈၼေႃႈ။ ၵူၺ်းၵႃႈ ႁဝ်းၵေႃႈတေလႆႈမႃးႁႅင်းတၢင်းၼိုင်ႈၼႆၶႃႈၼေႃႈ တီႈပဵၼ်ယူႇထုပ်ႉပရီႇမီႇယမ်ႇၼႆၶႃႈၼေႃႈ။ ပိူၼ်ႈၵေႃႈတေမႅင်ႇပိူဝ်ႇသႅၼ်ႉမႃးဢိတ်းၼိုင်ႈၼႆၶႃႈၼေႃႈ။ ယူႇထုပ်ႉပရီႇမီႇယမ်ႇ မီးၽွၼ်းလီ တွၼ်ႈတႃႇၵူၼ်းတူၺ်းမၼ်းလၢႆလၢႆဢၼ်ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ယူႇထုပ်ႉပရီႇမီႇယမ်ႇ မၼ်းမီးၽွၼ်းလီၼႆၶႃႈၼေႃႈ။ ဢမ်ႇမီးၶူဝ်းသၼႃး ဢမ်ႇမီးၸေႃႇၺႃႇၸိူင်ႉၼၼ်ၶိုၼ်ႈသေဢိတ်းၼႆၶႃႈၼေႃႈ။ ဝၢႆးမႃးၵေႃႈ တေမီးၵူၼ်းသမၵ်းသေ လဵၼ်ႈ ယူႇထုပ်ႉပရီႇမီႇယမ်ႇၼႆႉ ၼမ်ၶိုၼ်ႈမႃးၼႆၶႃႈၼေႃႈ။ ၸွင်ႇမၼ်းတေႁဵတ်းႁႂ်ႈႁဝ်းၶႃႈ ယွတ်ႈငိုၼ်းလၢႆးလႆႈၼိူဝ်ယူႇထုပ်ႉၼၼ်ႉ လူတ်းလူင်းၼႆၶႃႈၼေႃႈ။ ၵေႃႈၶႃႈဝူၼ်ႉဝႃႈ ဢၢပ်ႈတေဢမ်ႇလူတ်းၼႆၶႃႈၼေႃႈ။ မၼ်းၵေႃႈတေမီး တီႈဢၼ်ပဵၼ် ယူႇထုပ်ႉပရီႇမီႇယမ်ႇ တီႈဢၼ်ပိူၼ်ႈၸၢႆႇလၢႆးလိူၼ်ယူႇၼၼ်ႉၼႆၶႃႈၼေႃႈ။ ၵေႃႈတေမႅင်ႇ ႁူဝ်ပၢၵ်ႇပိူဝ်ႇသႅၼ်ႉမၼ်းၼႆၶႃႈၼေႃႈ မႃးပၼ်ႁဝ်းယူႇၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ယွတ်ႈဝိဝ်းၼႆႉၶႃႈၼေႃႈ တၢင်းယူႇထုပ်ႉၼၼ်ႉ တေလူတ်းလူင်းဢိတ်းၼိုင်ႈၼႆႉၶႃႈၼေႃႈ ဢၢပ်ႈတေပဵၼ်ပႆ ပဵၼ်ၵႂႃႇလႆႈၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ ပိူၼ်ႈတေလူတ်ႇသေတူၺ်းလႆႈ ဢမ်ႇၼၼ်ၵေႃႈ ၸိူင်ႉႁိုဝ်ၶႃႈၼေႃႈ ၵေႃႈ ယွတ်ႈဢၼ်ၶူဝ်းသၼႃး တီႈၵျေႃႇၺႃႇ တီႈဢၼ်တေၶိုၼ်ႈမႃးၸိူဝ်းၼၼ်ႉၼႆႉၵေႃႈ တေလူတ်းလူင်းၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ ပိူၼ်ႈၵေႃႈတေဢွၼ်ၵၼ်မႃးၸႂ်ႉတင်းၼမ်ၼႆႉၶႃႈၼေႃႈ။ ၵူၺ်းၵႃႈ လၢႆးလႆႈၼၼ်ႉတႄႉၵေႃႈ တေယူႇတီႈၵူၼ်းတူၺ်းမၼ်းထႅင်ႈၵမ်းၼိုင်ႈၼႆႉၶႃႈၼေႃႈ ၶိုၼ်ႈၶိုၼ်ႈလူင်းလူင်းၼႆႉၶႃႈၼေႃႈ။ ၵူၼ်းတူၺ်းၼမ်ၼႆႉၵေႃႈ တေလႆႈၼမ်ၼႆႉၶႃႈၼေႃႈ ပေႃးၵူၼ်းတူၺ်းဢေႇၼႆႉၵေႃႈ တေလႆႈဢေႇၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၵူၼ်းႁဵတ်းယူႇထုပ်ႉပႃႇၼႆႉၶႃႈၼေႃႈ ယူႇထုပ်ႉၼႆႉၶႃႈၼေႃႈ ၵေႃႈ လႆႈမိူၼ်ၵဝ်ႇယူႇၼႆႉၶႃႈၼေႃႈ။ ဢမ်ႇၸႂ်ႈဝႃႈ ပိူၼ်ႈၵႂႃႇလဵၼ်ႈယူႇထုပ်ႉပရီႇမီႇယမ်ႇယဝ်ႉ တေဢမ်ႇလႆႈငိုၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇၵူၼ်းႁဵတ်းၶျႅၼ်ႇၼႄႇယူႇထုပ်ႉၼႆႉၶႃႈၼေႃႈ ယူႇထုပ်ႉပႃႇၼႆႉၶႃႈၼေႃႈ ၵေႃႈဢမ်ႇလူဝ်ႇၸႂ်တူၵ်းသင်ၼႆႉၶႃႈၼေႃႈ ၵေႃႈႁဵတ်းၵေႃႈႁဵတ်းၵႂႃႇတိၵ်းတိၵ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၶလိပ်ႉႁဝ်းၶႃႈၼၼ်ႉၼႆႉၶႃႈၼေႃႈ ၶွၼ်ႇထႅၼ်ႉႁဝ်းၶႃႈၼၼ်ႉၼႆႉၶႃႈၼေႃႈ ပဵၼ်တီႈၼႃႈသူၼ်ၸႂ်လႄႈ ပဵၼ်တီႈၶလိပ်ႉတီႈလီတူၺ်းၼႆႉၶႃႈၼေႃႈ ဢမ်ႇလူဝ်ႇဝူၼ်ႉၼမ်သင်ၼႆႉၶႃႈၼေႃႈ မၼ်းတေမီးၵူၼ်းမႃးတူၺ်းတိၵ်းတိၵ်းယူႇယဝ်ႉၼႆႉၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဝ်းၵေႃႈပိုတ်ႇ ၵေႃႈသိုဝ်ႉယူႇထုပ်ႉပရီႇမီႇယမ်ႇယဝ်ႉၼႆႉၶႃႈၼေႃႈ ယဝ်ႉၵေႃႈ တေၶဝ်ႈၵႂႃႇတူၺ်းၶလိပ်ႉႁဝ်းႁင်းၵူၺ်းႁဝ်းၼၼ်ႉတိၵ်းတိၵ်း ႁႂ်ႈႁဵတ်းႁႂ်ႈယွတ်ႈဝိဝ်းမၼ်းၶိုၼ်ႈၼႆၸိူင်ႉၼၼ်ၼႃႇ မၼ်းတေဢမ်ႇထုၵ်ႇတွင်ႉၼႆႉၶႃႈၼေႃႈ မၼ်းတေၽိတ်းၵူတ်ႇ ပၵ်းပိူင်ယူႇထုပ်ႉၼႆႉၶႃႈၼေႃႈ။ ႁဝ်းၵေႃႈ ပိူၼ်ႈတေတူၺ်းသွပ်ႇၼႆႉၶႃႈၼေႃႈ ယဝ်ႉၵေႃႈတေႁၼ်ဝႃႈပဵၼ်ၸဝ်ႈၶွင်ပဵၼ်ႁဝ်းၼၼ်ႉၼႃႇၶႃႈၼေႃႈ ၶဝ်ႈၵႂႃႇတူၺ်းတိၵ်းတိၵ်းၼႆႉၶႃႈၼေႃႈ တေဢမ်ႇမီးၽွၼ်းလီၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ ထုၵ်ႇလီၶတ်းၸႂ်ႁဵတ်းၶွၼ်ႇထႅၼ်ႉၼႆႉၶႃႈၼေႃႈ ႁူဝ်ၶေႃႈၼႆႉၶႃႈၼေႃႈ တီႈမၼ်းလီၼႃႈသူၼ်ၸႂ်လႄႈ မီးၽွၼ်းလီတေႃႇတူင်ႇဝူင်းၵူၼ်းၼႆႉၶႃႈၼေႃႈ တေႃႇၵူၼ်းတီႈဢၼ်တေၶဝ်ႈမႃးတူၺ်းၼၼ်ႉဝႃႈ တေၶႂ်ႈႁႂ်ႈၵူၼ်းၵုမ်ႇလႂ်သူၼ်ၸႂ်ၶဝ်ႈမႃးတူၺ်းၼၼ်ႉၼႆႉၶႃႈၼေႃႈ။ လူႁႃႁူဝ်ၶေႃႈလီလီသေ ႁဵတ်းၶလိပ်ႉဝီႇတီႇဢူဝ်ႇတိၵ်းတိၵ်းၵူၺ်းၼႆႉၶႃႈၼေႃႈ။ ႁဵတ်းၸိူင်ႉႁိုဝ်ၵေႃႈ လၢႆးလႆႈၼၼ်ႉ ဢမ်ႇၵႂႃႇမိူဝ်းလႂ်ၼႆႉၶႃႈၼေႃႈ တေထိုင်ၼႂ်းမိုဝ်းပီႈၼွင်ႉၶဝ် ၸိူဝ်းပဵၼ် ၶႂ်ႈႁႃလၢႆးလႆႈၼႂ်းယူႇထုပ်ႉ ယူႇထုပ်ႉယူႇၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်သူၼ်ၸႂ်ၼႆၵေႃႈ ၸၢမ်းၶဝ်ႈမႃးပဵၼ်ယူႇထုပ်ႉပႃႇလႆႈၼႆႉၶႃႈၼေႃႈ။ တွၼ်ႈတႃႇတေပဵၼ်ယူႇထုပ်ႉပႃႇၼၼ်ႉၼႆၵေႃႈ တေလႆႈဝူၼ်ႉ ယဝ်ႉၵေႃႈႁဵတ်းလူင်းမိုဝ်းၵမ်းလဵဝ်ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈဝူၼ်ႉယဝ်ႉဢမ်ႇႁဵတ်းၼႆၵေႃႈ တေဢမ်ႇမီး ဢမ်ႇလႆႈသင်မႃးၼႆႉၶႃႈၼေႃႈ။ ဢေႃႈၶႃႈ ဝူၼ်ႉယဝ်ႉၵေႃႈလူင်းမိုဝ်းႁဵတ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈမီးၶလိပ်ႉၵႃႈၼႆႉၼႆႉၶႃႈၼေႃႈ။ သင်ၸိူဝ်ႉမီးဢၼ်လႂ် ႁူင်တူၵ်းႁူင်ႁၢႆၼႆၵေႃႈ ယႃႇဝႃႈၵၼ်ၼႆႉၶႃႈၼေႃႈ။ ပႆႇဝၢင်းၶႂၢင်းပၼ်သေၵမ်းၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မႂ်ႇသုင်ၶႃႈ။